ပီႈၼွင်ႉတႆး တင်းမူတ်းတင်းသဵင်ႈၼႆႉ ဝၼ်းမိူဝ်ႈၼႆႉ ႁဝ်းတေမႃးႁဵတ်းၼႄလွင်ႈ ဢဝ်ၶႅပ်းႁၢင်ႈသႂ်ႇတူဝ်လဵၵ်ႉၼႆႉၶႃႈၼေႃႈ။ ပဵၼ်ထႅင်ႈမဵဝ်းၼိုင်ႈၼႆႉၶႃႈၼေႃႈ။ ဢဝ်ၶႅပ်းႁၢင်ႈပဵၼ်ပိုၼ်ႉ ပဵၼ်ႁၢင်ႈ ပိုၼ်ႉထၢၼ်မၼ်းႁေ ယဝ်ႉၵေႃႈ ၶိုၼ်းဢဝ်ႁၢင်ႈတူဝ်လဵၵ်ႉမႃးထပ်းသႂ်ႇၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ၵမ်းၼႆႉ ႁဝ်းတေၵႂႃႇႁဵတ်းၸွမ်းၵၼ်ၶႃႈၼေႃႈ။ ၶဝ်ႈမႃးၼႂ်းဢႅပ်ႉတူဝ်ၼႆႉၶႃႈၼေႃႈ။ ၵူတ်းယုၵ်ႉလိူၵ်ႈၶႃႈ။ ယဝ်ႉၵေႃႈ ႁဝ်းမႃးတႅမ်ႈၶႃႈၼေႃႈ။ ႁဝ်းမႃးတႅမ်ႈဝႃႈ ၶႃႈတေမႃးတႅမ်ႈၸိုဝ်ႈၶႃႈၼေႃႈ။ ၸွမ်ၾႃႉၼႆႉၼႃႇ။ ၸွမ်ၾႃႉၼႆႉ တေတႅမ်ႈမႃးဢင်းၵိတ်ႉၶႃႈ။ JRF ၸွမ်ၾႃႉၼႆႉၼႃႇ။ ၼႆႉၶႃႈၼႃႇ။ တေပဵၼ်ႁၢင်ႈဢင်းၵိတ်ႉၼႆႉၶႃႈၼေႃႈ။ တေမႃးသႂ်ႇၾွၼ်ႉၶႃႈၼေႃႈ။ သႂ်ႇလိၵ်ႈသတၢႆႇမၼ်းၵေႃႈ ၼႆႉၶႃႈၼေႃႈ။ ႁဝ်းတေဢမ်ႇသႂ်ႇသီႁႅင်းၶႃႈၼႃႇ။ တႄႉမၼ်းၼႆႉ ဢၼ်ၼႆႉမၼ်းတေပဵၼ်ထႅင်ႈမဵဝ်းၶႃႈၼေႃႈ။ တေဢမ်ႇသႂ်ႇသီႁႅင်း တေသႂ်ႇသီၶၢဝ်ၼႆႉၶႃႈ။ ၼေႃႈ ယဝ်ႉၵေႃႈ သႂ်ႇသီၼႆႉၶႃႈၼေႃႈ။ ယဝ်ႉၵေႃႈ ၵူတ်းပၼ်းထိုၵ်းၶႃႈ။ ယဝ်ႉၵေႃႈ ႁဝ်းမႃးတီႈတူဝ်တတ်းၶႅပ်းႁၢင်ႈၼႆႉၶႃႈၼႃႇ။ ႁဝ်းမႃးၵႅတ်ႇၶႅပ်းႁၢင်ႈၶႃႈ။ မႃးၵႅတ်ႇႁႂ်ႈပဵၼ် မႃးတတ်းႁႂ်ႈပဵၼ်ႁူး ပဵၼ်ႁူးၵၼ်ၼေႃႈ။ ၶႅမ်ႉၼႃႇၶႃႈ မိူၼ်ၼင်ႇႁဵတ်းၼႂ်းၶွမ်းၵၼ်ၼႆၼႃႇ။ ၼႆႉၼႃႇ ၸွမ်ၾႃႉၼႆႉၶႃႈ။ ယဝ်ႉၵေႃႈ ႁဝ်းၶိုၼ်းမႃးၶဝ်ႈၼႂ်းဢႅပ်ႉတူဝ်ၼႆႉထႅင်ႈၶႃႈၼေႃႈ။ ၶဝ်ႈမႃးၼႂ်းဢႅပ်ႉတူဝ်ၼႆႉထႅင်ႈ။ ၶႅပ်းႁၢင်ႈပိုၼ်ႉၼႆႉ ႁဝ်းတေလၢႆႈၶႃႈၼေႃႈ၊ ႁဝ်းတေလၢႆႈပဵၼ်ႁၢင်ႈပွၵ်ႇႁၢင်ႈမႆၼႆႉၶႃႈ။ ႁဵတ်းဝႆႉၶႃႈၼေႃႈ။ ႁဝ်းၵေႃႈလႆႈၼႂ်းၶႅပ်းႁၢင်ႈႁဝ်း ၼႆႉ ၶႅပ်းႁၢင်ႈႁဝ်း ဢၼ်လူတ်ႇမႃးဝႆႉၶႃႈ။ ၶႃႈ တေဢဝ်ဢၼ်လႂ်ႁေ တေဢဝ်ဢၼ်ၼႆႉတူၺ်းၶႃႈၼေႃႈ။ ၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈတူဝ်ၼႆႉၶႃႈၼႃႈ၊ တၢင်းတႂ်ႈၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈၶႅပ်းႁၢင်ႈၼႆႉၶႃႈ။ ယဝ်ႉၵေႃႈ မႃးဢဝ်ၶႅပ်းႁၢင်ႈႁဝ်း တီႈဢၼ်ၵႅတ်ႇဝႆႉမိူဝ်ႈၵႆႈၶႃႈ။ ၼႆႉ လွင်ႈႁၢင်ႈလီၶႃႈ။ ၼႆႉၶႃႈၼႃႈ။ ၵ ၵေႃႈၼႆ ႁဝ်းတေလူပ်းဢၼ်ၼိုင်ႈပႅတ်ႈ ဢၼ်ၼိုင်ႈယႂ်ႇၼႃႇၼေႃႈ။ ႁၢပ်ႇတၢင်းလင်ၼႆႉယႂ်ႇၼႃႇ။ ယဝ်ႉၵေႃႈ ႁဝ်းတေမႃး ဢၼ်ၼႆႉ ၸႃႉ 960 မိူၼ်ၵၼ်ၼေႃႈ။ 899 ႁဵတ်းလႄႈ ယဝ်ႉၵေႃႈ မႃးၶဝ်ႈတီႈထႅင်ႈမိူဝ်ႈၵႆႈၼႆႉၶႃႈၼေႃႈ။ ၼႆႉ လွင်ႈၶႅပ်းၶႃႈ ၼႆႉၶႃႈၼႃႇ။ လႆႈႁဵတ်းတူဝ်လိၵ်ႈထႅင်ႈမဵဝ်းၼိုင်ႈ ႁႂ်ႈမၼ်းၶႅမ်ႉ ႁႂ်ႈမၼ်းၶိုတ်းၵၢပ်ႈၶိုတ်းပႃ ၼႆၶႃႈၼေႃႈ။ ၵႃႈၼၼ်ႉၵူၺ်းၶႃႈ မႂ်ႇသုင်ၶႃႈ။